ၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသုရႃႇ တင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ။ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸ ႁူမ်ႇၶီႇ လီ ႁူမ်ႇၸၢမ်ႇ ၸ ပႃႇလီ ၶီႇ ပႃႇၸူမ် ၸ တေႃႇၸ မၢၵ်ႇၼႃႇၵပ်ႈ ၶဝ်ႈယဵၼ် ၸ တေႃႇၸ ၽႃႈမႆႇလႅၵ်ႇ ၵိူဝ်ႇသၢႆ ၸ ၵေႃႈဢမ်ႇၶီႇ လီ ၵေႃႈဢမ်ႇၸူမ် ၸ ၸဵဝ်းလီ ၶီႇ ၸဵဝ်းသိူဝ်ႈ ၸ ပႃႇဝွၼ်ႇ ယွၼ်ႇပႃႇလၵ်ႉ ၸ ၼွၼ်းဝၼ်း ၶႅၼ်းသေၸႃႉ မေႃပၼ်ၸၢင်ႇၸၢင်ႇ ၸ မီးလႅၼ်ႁႆႈမေႃႈ ၸ ပေႃႇလေႃႇၽၢင်ဝၢၼ်ႈ ၸ ၼွၼ်းထူ ၶႅၼ်းသေၸႃႉ သူပ်းမူ တိုပ်ႉၽၢင်ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ပီႈၼွင်ႉဢမျႃး ၽူႈထွမ်ႇယိၼ်း တီႈတၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ၼႃႈဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ .com ၼႃႈယူႇထုပ်ႉ ပၢၼ်ၵဝ်ႇပႃး တီႈပီႈၼွင်ႉဢမျႃး ၽူႈထွမ်ႇယိၼ်း လႆႈမီးတၢင်းမဵတ်ႉတႃႇတြႃး ၵဵဝ်ႇၸႃႉ ထွမ်ႇယိၼ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွႆႈၵၼ်ပိုၼ်ၽႄႈပျႃးၼႄပၼ်ၵၼ် သိုပ်ႇသၢၼ်တိုဝ်ႉၵမ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ၶွင်ပီႈၼွင်ႉတႆးႁဝ်း ၸွမ်းၵၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ပဵၼ်ဝၼ်းသိၼ်ဝၼ်းၽြႃးၼႆလႄႈ ႁဝ်းၶႃႈ ၼုမ်ႇႁၢႆးၸၢႆးယိင်း တင်းထဝ်ႈလႄႈၼုမ်ႇ ႁၢင်ႈႁႅၼ်းၵႃႇယႃႉ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ ႁပ်ႉၶၢမ်ႇတုင်းသုင်းသွင်ႇဢဝ် ပိၼ်ႇၸသီႇလႁႃႈပႃး ၵဵဝ်ႇၸႃႇဝႆႈၽြႃး ၸွမ်းၵၼ်သေလႄႈ ၵမ်ႇမႃး ႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈ ထွမ်ႇတႄႇဢဝ်ငဝ်ႈ တေႃႇထိုင်ပၢႆ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈၼေႃႈ။ ဝႆႈၽြႃးၸွမ်းၵၼ် ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ႁပ်ႉၶၢမ်ႇတုင်းသုင်းသွင်ႇ ပိၼ်ႇၸသီႇလႁႃႈပႃး ထၢပ်ႈထႅင်ႈ ပိၼ်ႇၸသီႇလႁႃႈပႃး ၼင်ႇႁိုဝ် ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မိတ်ႉသႃႇ မုသႃႇဝႃႇတ သုရႃႇမေႇရယ ပဵၼ်ပိၼ်ႇၸသီႇလ ပဵၼ်ပိၼ်ႇၸသီႇလႁႃႈပႃး တီႈမီးတၢင်းလီတၢင်းၵျႃႉ ယူႇတႃႇသေႇၼႆလႄႈ ၸိူဝ်းၸႃႉဢမ်ႇပႆႇလႆႈႁပ်ႉၶၢမ်ႇတုင်းသုင်းသွင်ႇၵေႃႈ ႁပ်ႉၶၢမ်ႇတုင်းသုင်းသွင်ႇ၊ ၸိူဝ်းၸႃႉဢမ်ႇပႆႇလႆႈထၢပ်ႈလႆႈထႅင်ႈၵေႃႈ ႁႂ်ႈလႆႈထၢပ်ႈလႆႈထႅင်ႈၵၼ် ၼင်ႇႁိုဝ် ပိၼ်ႇၸသီႇလႁႃႈပႃး ပႃႇရမီႇတၢင်းပဵၼ်ၵူၼ်း တေဢမ်ႇလႆႈႁိူတ်ႇ တေဢမ်ႇလႆႈႁႅင်ႈ ထၢပ်ႈထႅင်ႈယဝ်ႉၼႆၵေႃႈ ႁႂ်ႈယူႇလီမၢၵ်ႈမီး တူဝ်တွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃးၵႃႇသ။ ဢေႃးၵႃႇသ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႉဝႃႈယ ထမ်ႇမ တုတိယ တတိယ ပွၵ်ႈ ၼိုင်ႈ သွင် ပွၵ်ႈ သၢမ် ၽဝ်ႈ ၶုပ်ႉၶဝ်ႇ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင် သီႇသိပ်း ဢုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝႆႉတီႈၶႃႈ။ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင် သီႇသိပ်း ဢုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျၢတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၼိုင်ႈမိူဝ်းၼႃႈၼၼ်ႉ ႁႂ်ႈလႆႈသၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၵူမ်ႈၵွမ်ႈၼွမ်းဝႆႈ ယွၼ်းပၢတ်ႈတႃႇ သႃႇထု ဢၼုမေႃးတၼႃႇၸွမ်း သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်ပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းလႄႈ ၼႃႈယူႇထုပ်ႉ ပၢၼ်ၵဝ်ႇ ၵူမ်ႈၵွမ်ႈၼွမ်းဝႆႈ ပၢတ်ႈတႃႇ သႃႇထု ဢၼုမေႃးတၼႃႇ ၸဵမ်မၼ်းတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီ ၵမ်လီ တၢင်းဝူၼ်ႉလီ ႁဵတ်းလီ လၢတ်ႈလီ ပ ပႃႇရမီႇ လႆႈတီႈသၢင်ႈႁဵတ်းႁၢင်ႈသၢင်ႈပွင်ဝႆႉ ၼႂ်းပၢၼ်ၵူၼ်း။ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိၸ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိၸ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိၸ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ တၢင်းၵျၢင်ႉလီၵမ်လီ တီႈၽဵဝ်ႈသဵၼ်ႈတၢင်း တႃႇယူႇၵႂႃႇၵိၼ်ၵႂႃႇ ႁဵတ်းႁၢင်ႈသၢင်ႈပွင် သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ႁႂ်ႈလႆႈသိူဝ်းလူၼ်ႉမူၼ်ႈပျေႃႇ ႁႂ်ႈလႆႈၵျေႃႇ ၼႂ်းၸၢတ်ႈၼႆႉၸၢတ်ႈၼႃႈ တေဢဝ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ။ ႁႂ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ ယွၼ်းတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေငဝ်ႈၶိုၼ်းမႃးၵေႃႈ လႆႈဝေႇမဵတ်ႉတႃႇ လႆႈၽႄႇမဵတ်ႉတႃႇ လႆႈပိုၼ်ၽႄႈၵႂႃႇ ၵူႈတီႈၵူႈတၢင်း ဝေႇၼေယ သတ်ႉတဝႃႇ ၽီသၢင်သတ်းၵူၼ်း မႃးႁပ်ႉဢဝ်ၽွၼ်းလီၵုသူဝ်ႇသေၵမ်းၶႃႈ။ ယဝ်ႉၵေႃႈ လႆႈဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ထပ်ႈထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ် ၵဵဝ်ႇၸႃႇၵျၢင်ႉလီၵမ်လီ သၢင်ႈပႃႇရမီႇ ၼႂ်းပၢၼ်ၵူၼ်း။ သႃႇထု ဢၼုမေႃးတၼႃႇၸွမ်း ၸိူဝ်းၸႃႉ လႆႈယိူၼ်ႉၼိူဝ်ႉယိူၼ်ႉပႃ ဝႄႈတၢင်းမိူၵ်ႈတၢင်းလိူင်သေလႄႈ လႆႈသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်းပႃး။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃး ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိုမ်းၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈ လႆႈၵႂႃႇၽိတ်ႈပၢင်းပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵႆႈတႆႈ လူဝ်ႇလူဝ်ႇလူဝ်ႇ မိူဝ်ႈၼႆႉတႄႉ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၼႃႈႁိူၼ်းလႂ် ၼႃႈၵၢၼ်လႂ် ဢမ်ႇလႆႈပူႇၸေႃႇ ၵူႈၵႆႈတႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ်တႆႈပႅတ်ႈ ပဵၼ်ဢၼ်လီသၢႆလီသေလၢႆတၢင်ႇတႅၼ်းၼႃႇ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ လိူၼ် 7 လပ်း 2 ႁူၺ်ႇၶႃႈ။ ႁိုင်ႁိုင်ၼၢၼ်းၼၢၼ်း တေမီးၼိုင်ႈပွၵ်ႈၼိုင်ႈလႄႈ ၵႃႈၼၼ်ႉၵူၺ်း တီႈတေလိူၼ်လပ်း 2 ႁူၺ်ႇ တေမႃးႁူပ်ႉထူပ်းထိုၵ်ႇၺႃးၵၼ်ၶႃႈ။ မိူဝ်ႈၼႆႉ လိူၼ် 7 လွင်ႈ 14 ၶမ်ႈ မိူင်းထႆး၊ လိူၼ် 7 လွင်ႈ 15 ၶမ်ႈ မိူင်းတႆး၊ လိူၼ်လၢဝ်မႃးၶွႆႈၵၼ်ၶိုၼ်း လိူၼ် 7 လပ်း 2 ႁူၺ်ႇ ၸွႆႈၵၼ်ထုတ်ႇထူၺ်ဢဝ်တၢင်းတဵမ်လီ ဢွၵ်ႇယၢၼ်တူဝ်ၶိင်း တင်းယိင်းလႄႈၸၢႆး ၵႃႇယ ဝၸီႇ မၼေႃးၵမ်ႇ ႁဝ်းတေမူတ်းသႂ် ၸႂ်ႁဝ်းတေၸႅတ်ႈၸၢင်ႇ တၢင်းလႅင်းပၢင်ႇ တၢင်းသဵတ်ႈၸႃႇတြႃး တၢင်းၵျူဝ်းၸႃး ႁဝ်းတေႁူပ်ႉထူပ်းတၢင်းႁိူဝ်ႈႁိူင်းပိူင်သႂ် ၶမ်ႈၼႂ် တေဢဝ်ၼႆႉၵႂႃႇၼႃႈ တေယူႇလီမၢၵ်ႈမီးၵႂႃႇၼႃႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် လႆႈတႆႈပႅတ်ႈ မိူဝ်ႈၼႆႉ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပႅတ်ႇပႃး မိူဝ်ႈၼႆႉ ဢဝ်လႅမ်ႈၸေးလိူင် လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း ယဝ်ႉၵေႃႈ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ၸိူဝ်းၸႃႉလႆႈတႆႈပႅတ်ႈမိူဝ်ႈၼႆႉ ယဝ်ႉၵေႃႈ ဢွၼ်တၢင်းသုတ်းမိူဝ်ႈၼႆႉၵေႃႈ ယွၼ်းၽၢၵ်ႇတွၼ်ႈဝႆႉပဵၼ်ၶေႃႈၽင်သတိၶႃႈ။ ဢၼ်ၼႆႉ မၼ်းၸင်ႇလႆႈဝႃႈ တႃႇတီႈတေမႃးပိုၼ်ၽႄႈၽတ်းႁေႃးပၼ် ႁႂ်ႈႁဝ်းပဵၼ်ၵူၼ်းဝူၼ်ႉၼမ် ႁႂ်ႈႁဝ်းပဵၼ်ၵူၼ်းတိုၵ်ႉၺႃးတၢင်းတိုၵ်းတၢင်းတၼ် ဢမ်ႇၸႂ်ႈၶႃႈ။ ႁူႉဝႆႉဢွၼ်တၢင်း တေလီသေတီႈႁဝ်းဢမ်ႇႁူႉ။ ဝူဝ်းႁၢႆယဝ်ႉ ၸင်ႇၵွႆႈလွမ်ႉၶွၵ်ႈ ဢၼ်ၼၼ်ႉမၼ်းလႆႈသုမ်းလႆႈသဵင်ႈယဝ်ႉ ပီႈၼွင်ႉႁဝ်းၶႃႈ။ တေဢဝ်ၼႆႉၵႂႃႇ ၵွပ်ႈပိူဝ်ႈဝႃႈ လိူၼ်လၢဝ်မႃးၶွႆႈၵၼ်ၶိုၼ်းယဝ်ႉ။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ဢမ်ႇႁၼ်တၢင်းဢယေးယႂ်ႇ ၼႂ်းၵဵဝ်ႇလူၺ်ႈလွင်ႈတၢင်း ၼပ်ႉယမ်ၵူဝ်းၵႂၢႆး ၼႂ်းလွင်ႈသႃႇသၼႃႇယဝ်ႉ။ မိူဝ်ႈပူၼ်ႉမႃး ယၢမ်ႈၵိၼ်တၢင်းမိူၵ်ႈတၢင်းလိူင် ႁဵတ်းတၢင်းမိူၵ်ႈတၢင်းလိူင် ႁဵတ်းၵႃႈဝႃႈၵႃႈပဵၼ်ၼႄႇ ၵဝ်လီၵေႃႉလဵဝ် ၶႅၼ်ႇၵေႃႉလဵဝ် ႁဵတ်းၵႃႈဝႃႈၵႃႈပဵၼ်ၸႃႉၸိူဝ်းၼႆႉ မိူဝ်ႈလဵဝ်ၵေႃႈ တေထိုင်တၢင်းတိုၵ်းတၢင်းတၼ်ၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်းႁိမ်းႁွမ်းႁဝ်းၼႄႇ ယူႇၸမ်ႁဝ်းၼႄႇ ယႃႇတိၵႃႇႁဝ်းၼႄႇ ၸိူဝ်းၸႃႉမိူဝ်ႈပူၼ်ႉမႃးၼေႃႈ မၢင်ၵေႃႉပိူၼ်ႈၵေႃႈႁၼ်ယူႇၶႃႈ။ ဢၼ်ၼႆႉပၼ်တၢင်းၽင်သတိ ဢမ်ႇလႆႈၼႄၶႃႈ။ ပေႃးၶဝ်ထိုင်တၢင်းတိုၵ်းတၢင်းတၼ်ယဝ်ႉၼႆၵေႃႈ ၶဝ်တေဝူၼ်ႉပွတ်းၶႃႈ။ ၵမ်းၵႂႃႇႁႅမ်ႁင်းတူဝ်ၸဝ်ႈၵဝ်ႇဝႃႈ ၵႂႃႇမၢပ်ႇၵႂႃႇမႂ်းဝႃႈ ၵႂႃႇၸီႉၵႂႃႇၸူၼ်ပိူၼ်ႈဝႃႈ ဢဝ်မိတ်ႈလႅဝ်းၵွင်ႈၵၢင်ႇ ယိုဝ်းႁင်းတူဝ်ၸဝ်ႈၵဝ်ႇဝႃႈ ႁႅမ်ႁင်းတူဝ်ၸဝ်ႈၵဝ်ႇဝႃႈ ၸႃႉၸိူဝ်းၼႆႉ။ ပေႃးၸိူင်ႉၼင်ႇၼၼ် ဢၼ်ၼႆႉၵေႃႈမီးတၢင်းၽင်သတိ ၸိူဝ်းၸႃႉႁဝ်းမီးလုၵ်ႈလၢင်းလုၵ်ႈလၢၼ်ၼႄႇ ၵူၼ်းမိုတ်ႈၵိုဝ်းၵၼ်ၼႄႇ ၸႃႉၸိူဝ်းၼႆႉ ယူႇလၢႆလၢႆ ၵမ်ႈပွင်ႇယူႇၵေႃႉလဵဝ်ဝႃႈ ယူႇလၢႆလၢႆ လႃႈလီႁဵတ်းၵႃႈဝႃႈၵႃႈပဵၼ်ၵႂႃႇဝႃႈ ၸႃႉၸိူဝ်းၼႆႉ။ ယႃႇပေႁႂ်ႈယူႇၸမ်လုၵ်ႈလဵၵ်ႉလုၵ်ႈလႅင် ယႃႇႁႂ်ႈယူႇၸမ်လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း မိတ်ႈလႅဝ်းၵွင်ႈၵၢင်ႇ ဢၼ်ၼႆႉၵေႃႈ လူလွမ်လုမ်းလႃးၵၼ်ၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ပၼ်တၢင်းၽင်သတိ ဢမ်ႇၸႂ်ႈဝႃႈႁႂ်ႈၶီယၢၼ်ၶီၵူဝ် ယႃႇပေႁႂ်ႈမၼ်းၵိူတ်ႇၶိုၼ်ႈၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ လိူၼ်လၢဝ်မႃးၶွႆႈၵၼ်ၶိုၼ်းယဝ်ႉၼႆလႄႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် တီႈယူႇမႃး ယႂ်ႇမႃး ၼႂ်းရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၼပ်ႉယမ်ၵူဝ်းၵႂၢႆႇဢဝ် ပုတ်ႉထ ထမ်ႇမ သင်ႇၶႃႇ ရတၼႃႇ ပဵၼ်တီႈၵူဝ်ယမ်ၼပ်ႉယမ်ယဝ်ႉတႄႉ တေၵတ်းယဵၼ်သိူဝ်းသႃႇၵႂႃႇၼႃႈ။ မီးၵိၼ်ၵေႃႈလႆႈယုမ်ႉယုမ်ႉယၢႆႉယၢႆႉ ဢမ်ႇလႆႈပၢႆႈပႅတ်ႈလုၵ်ႈပႅတ်ႈမေး ဢမ်ႇလႆႈပၢႆႈပႅတ်ႈပိတ်ႉၸေးႁိူၼ်းယေး ၼၼ်ႉၵွပ်ႈပိူဝ်ႈဝႃႈ မီးတၢင်းသတ်ႉထႃႇမၼ်ႈၵိုမ်းယူႇၼႂ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး လိူၼ်လၢဝ်ၶွႆႈၵၼ်ၶိုၼ်ႈယဝ်ႉၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉမိူဝ်ႈပူၼ်ႉမႃး 2-3 ပီပူၼ်ႉမႃး မွင်းၵေႃႉၵေႃႈ ၵျႂႃႇၼမ်ႉတၢၼ်ႇၼေႃႈ မၢပ်ႇလႆႈမၢပ်ႇ မႂ်လႆႈမႂ် ငိတ်ႈလႆႈငိတ်ႈ ၸႃႉၸိူဝ်းၼႆႉ မိူဝ်ႈလဵဝ်ၵေႃႈ တေထိုင်တၢင်းတိုၵ်းတၢင်းတၼ် မွင်တီႈမွင်တၢင်းၵေႃႈ ပဵၼ်ဢၼ်လူႉဢၼ်သုမ်းၼႆလႄႈ မေႃၶိုၼ်ႈဢမ်ႇမေႃလူင်း ၼၼ်ႉၼႃႇ ၵႂၢမ်းတႆးႁဝ်း ပီႈၼွင်ႉႁဝ်းၶႃႈ ၵမ်းလိုၼ်းသုတ်းမႃးၵေႃႈ ယႃႇတေႃႇၵဝ်းတေႃႇပိူၼ်ႈ ႁႂ်ႈပိူၼ်ႈလႆႈလူႉလႆႈသုမ်း မၢပ်ႇလႆႈမၢပ်ႇ မႂ်လႆႈမႂ် ငိတ်ႈလႆႈငိတ်ႈ ၸႃႉၸိူဝ်းၼႆႉၵေႃႈ ဢၼ်ၼႆႉၵေႃႈ မီးတၢင်းၽင်ႇသတိၵၼ်ပႃး လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇႁဝ်းၼႆႉ ႁဝ်းၵေႃႈပၼ်တၢင်းၽင်ႇသတိဝႃႈ ဢၢႆႈၸၢႆးဢိူၺ်း ၵူၼ်းႁဝ်းမၼ်းမီးလႆႈမၼ်းသုမ်းလႆႈ ဢီႇၼၢင်းဢိူၺ်း မႂ်းတၢၼ်ႇလီပွၵ်ႈႁႃပေႃႈႁႃမႄႈၼႄႇ တိူင်ႇပၢင်ႇၺႃႇတိၵႃႇ ပီႈလႄႈၼွင်ႉၼႄႇ ႁဵတ်းတၢင်းမၢၵ်ႈမီးပဵၼ်ၼင်ႇၼႆ ႁဵတ်းဢၼ်ၼၼ်ႉပဵၼ်ၼင်ႇၼႆယဝ်ႉ ၸွႆႈၵၼ်ဝူၼ်ႉလႄႈ ပီႈပီႈၼွင်ႉၼွင်ႉ ပေႃႈမႄႈလုၵ်ႈ ၺႃႇတိၵႃႇလဵဝ်ၵၼ် ၼႆႉဢႃႈ တၢင်းသဵတ်ႈၸႃႇတြႃး ဢဝ်ၵဵဝ်ႇၸႃးပဵၼ်ၶေႃႈဢေႃးဝႃႇတ ၽၢၵ်ႇတွၼ်ႈပၼ်ၵၼ်ၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ယႃႇပေႁႂ်ႈလုၵ်ႈဢွၼ်ႇၵၢပ်ႈပၢၼ်မႂ်ႇ ၵိုင်ႉၵၢင်ႉလႃးလီ ဢဝ်လေႃးၽ ဢဝ်တေႃးသ ဢွၼ်ႁူဝ်ထူဝ်းတၢင်းသေလႄႈ ႁဵတ်းၵႃႈဝႃႈၵႃႈပဵၼ်ၶႃႈၼေႃႈ။ မွင်တီႈမွင်တၢင်းၵေႃႈ သုမ်းၵၼ်တင်းၼမ်ယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ယႃႇပေႁႂ်ႈမၼ်းၵိူတ်ႇၶိုၼ်ႈၼႂ်းလုၵ်ႈလၢၼ်ပီႈၼွင်ႉတႆးႁဝ်းၸွမ်းၵၼ်ၼႆလႄႈ ပၼ်တၢင်းၽင်ႇသတိဝႆႉ ပီႈၼွင်ႉႁဝ်းၶႃႈၼေႃႈ။ လူလွမ်လုမ်းလႃး လုၵ်ႈလၢင်းလုၵ်ႈၽႂ်ၶွင်ၽႂ်ၶွင်မၼ်းၶႃႈ ပီႈၼွင်ႉႁဝ်းၶႃႈ။ လုၵ်ႈလၢင်းႁဝ်းၵႂႃႇႁဵတ်းတၢင်းမၢၵ်ႈမီးယူႇတၢင်းမိူင်းၵွၵ်ႇၼႄႇ ႁဵတ်းယူႇတၢင်းၵဵင်းမႆႇၼႄႇ ႁဵတ်းယူႇတၢင်းမိူင်းၽၢင် တၢင်းမႄႈသၢႆ တၢင်းၵဵင်းႁၢႆးၼႄႇ တၢင်ႇဝၢၼ်ႈတၢင်ႇမိူင်းၼႄႇ ပဵၼ်ပေႃႈပဵၼ်မႄႈ ၽူႈယႂ်ႇၵူၼ်းလူင်ၵေႃႈ တွင်ႈထၢမ်တွႆႇသၢႆမၢႆၽူင်း ဢုပ်ႇဢူဝ်းတိူင်ႇပၢင်ႇ ပၼ်ဢဵၼ်ပၼ်ႁႅင်း တေႃႇလုၵ်ႈတေႃႇလၢင်း တေႃႇလုၵ်ႈတေႃႇလၢၼ် ႁဵတ်းၸိူင်ႉၼင်ႇႁိုဝ် လုၵ်ႈလၢင်းႁဝ်းတေမေႃယူႇၵႂႃႇၵိၼ်ၵႂႃႇၵတ်း မေႃယူႇၸွမ်းလႆႈ မႆႈယူႇၸွမ်း မေႃယူႇၸွမ်းပဵၼ် ၵွပ်ႈပိူဝ်ႈဝႃႈ ၼႂ်းၶူင်းၵၢင် ၵမ်ႇၽႃႇလေႃးၵ လိူၼ်လၢဝ် ပိူၼ်ႈမႃးၸူႉတုမ်ၵၼ်ၶိုၼ်းယဝ်ႉၶႃႈ။ တေဢဝ်ၼႆႉၵႂႃႇ ၽႂ်လႂ်မီးတၢင်းသဵတ်ႈၸႃႇတြႃး ၵဵဝ်ႇၸႃးယူႇၼႂ်းပႃႈတႂ်ႈထမ်ႇမ ပုတ်ႉထ ထမ်ႇမ သင်ႇၶႃႇယဝ်ႉ ၵူၼ်းၵေႃႉၼၼ်ႉတေၶိုၼ်ႈယႂ်ႇ မၢၵ်ႈမီးၵႂႃႇၼႃႈ ၶူမ်ႈၵွမ်ႈၼွမ်းဝႆႈ ပၼ်ဢဵၼ်ပၼ်ႁႅင်း ၵူႈၸဝ်ႈၵူႈပႃးၼေႃႈ။ ဢၼုမေႃးတၼႃႇ သႃႇထု ၸွမ်းၸိူဝ်းၸႃႉလႆႈပွင်ၵၢၼ်လီ ၵွင်မူးၵုသူဝ်ႇပႃး ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇဢေႃႈ ဝၼ်းသဝ် တီႈ 17 ၶႃႈ လိူၼ်ပီႈၼွင်ႉတႆးမိူင်းထႆး လိူၼ် 7 လွင်ႈ 14 ၶမ်ႈ လိူၼ် 7 လပ်းၶႃႈ မိူင်းတႆး လိူၼ် 7 လွင်ႈ 15 ၶမ်ႈ လိူၼ် 7 လပ်း မိူၼ်ၼင်ႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉ လိူၼ်လပ်းသွင်ႁူၺ်ႇ ၸွႆႈၵၼ်ထူၺ်ႈထုတ်ႇထွၼ်ဢဝ်တၢင်းတဵမ်လီ ဢွၵ်ႇၽၢတ်ႇယၢၼ်ၵႃႇယတူဝ်ၶိင်း တင်းယိင်းလႄႈၸၢႆး ပၼ်ႁဝ်းၶႃႈ ၸိူဝ်းၸႃႉလႆႈပုၵ်ႈၸေႃႇ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆၵဵဝ်ႇၵဵဝ်ႇပိူဝ်ႈပႅတ်ႈ ၼႂ်းဝၼ်းမိူဝ်ႈၼႆႉ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႇပႃး ပီႈၼွင်ႉႁဝ်းၶႃႈ။ လိူၼ်လပ်းဢၼ်ဝႃႈၼၼ်ႉ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းၵေႃႇတင်ႈပုၵ်းတင်ႈ တေၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး သိုဝ်ႉၶၢႆပိတ်ႉၸေး ၵႃႈၶၼ်တၢၼ်ႇ ၽူဝ်ယႂ်ႇလူင်ဝႃႈ ၸႃႉၸိူဝ်းၼႆႉ ပိူၼ်ႈဢမ်ႇလႄႇၵၼ်ၶႃႈ ဝၼ်းလိူၼ်လပ်း။ လိူၼ်လပ်း ပိူၼ်ႈလႄႇၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ တႆႈဢၢင်း တႆႈတဵၼ်း တႆႈတဵၼ်း တႆႈဢၢင်း လွႆၵဵဝ်ႇၵဵဝ်ႇပိူဝ်ႈပႅတ်ႈ မိူဝ်ႈၼႆႉ ၶႅမ်ႉလီၼႃႇ။ လိူၼ်လပ်းသွင်ႁူၺ်ႇ ၸွႆႈၵၼ်ထုတ်ႇထူၺ်ႈ ဢဝ်တၢင်းတဵမ်လီ ဢွၵ်ႇပႅတ်ႈ ယၢၼ်ၵႆၵႃႇယတူဝ်ၶိင်း တင်းယိင်းလႄႈၸၢႆး တင်းၶုၼ်လႄႈၼၢင်း ပီႈၼွင်ႉႁဝ်းၶႃႈ မိူဝ်ႈၼႆႉၼေႃႈ သူးတွင်းတိူင်ႇၵၼ်ၶႃႈ မိူဝ်ႈၼႆႉ။ ယဝ်ႉၵေႃႈ မိူဝ်ႈၼႆႉ တၢင်းတဵမ်လီၼၼ်ႉတႄႉ တူၵ်းသႂ်ႇတီႈၼႃး ဢမ်ႇလီတေၸႃႉၵဵဝ်ႇၸႃႉႁႅၵ်ႇ ထႆၼႃးသွမ်ႈၼႃး ပဵၼ်ဝၼ်းပိၼ်ႇဝၼ်းပၢင်း ဢမ်ႇလီတေၸႃႉတေၼႃႈႁိူၼ်းတႃယေးၶႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီၶၢမ်ႇသၢင်ႈၺၢပ်ႈၸၢင်ႈ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ။ မိူဝ်ႈၼႆႉ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ။ မိူဝ်ႈၼႆႉ တႆႈပႅတ်ႈၵၼ်ၼေႃႈ တၢင်းမိူင်းတႆးလႄႈ မိူင်းထႆး ပီႈၼွင်ႉႁဝ်းၶႃႈ။ ပၢႆပေႃးၸိူဝ်းၸႃႉ ပိူၼ်ႈပီမႃႉၶၢမ်ႈဝၼ်းမႃႉၶၢမ်ႈ ၼမ်ႉၵၢမ်ႇၵဵဝ်ႇၸတႃႇဝုတ်ႉ ၵၢမ်ႇဢူၼ်ႈပိူဝ်ႉ ၸႃႉၸိူဝ်းၼႆႉ မိူဝ်ႈၼႆႉ ယႃႇပေလႆႈၵၢတ်ႇလႆႈၵျႃႉလႃႉလႃႉၶႃႈ။ မိူၼ်ၼင်ႇ ၵေႃႉၵိူတ်ႇပီမႃႉၶၢမ်ႈ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢၢင်ႇၵႃႇ ၼုမ်ႇႁၢႆးၸၢႆးယိင်းၼၢင်းပၢတ်ႈ ဢႃႇယုဝႃႇသၢၵ်ႈ တိုၵ်ႉလႆႈ 24 25 ၼႄႇ ၸႃႉၸိူဝ်းၼႆႉၼေႃႈ။ ႁဝ်းပွင်ႇၸႂ်တူဝ်ႁဝ်းၵေႃႉလဵဝ်ဝႃႈ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်း ယၢၼ်ဢမ်ႇၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ်ၶမ်းၼႂ် ဢူဝ်ႈ မႆႈတၢင်းၼွၵ်ႈ မဝ်ႇၵႃးမႆႈပႃးၼႂ်းမၢၵ်ႇႁူဝ်ၸႂ်ထႅင်ႈ တၢင်းသုၵ်ႉသၵ်ႉယၢပ်ႇၵိၼ်း ဢမ်ႇလႆႈႁဵတ်းမႃး တႆႈၵေႃႈတႆႈသေ ယႃႇတိၵႃႇ ၵမ်းၵေႃႉၼၼ်ႉၵေႃႈ ဢဝ်မႃးပၼ် ၵမ်းၵေႃႉၼႆႉၵေႃႈ ဢဝ်မႃးပၼ် ၵမ်းၵႂႃႇၵမ်းထွၵ်ႈပၼ် ႁိုဝ် ႁဵတ်းၵႂႃႇႁဵတ်းမႃး လႆႈမႆႈၸႂ် ၵွပ်ႈပိူဝ်ႈဝႃႈ လႆႈၵႂႃႇလူင်းလၢႆးမိုဝ်းၸိုဝ်ႈ ဢႃႇမၶၢမ်ႇၵမ်ႉထွၵ်ႈပၼ်ပိူၼ်ႈ ၸႃႉၸိူဝ်းၼႆႉ ပေႃးလႆႈတႆႈပႅတ်ႈမိူဝ်ႈၼႆႉယဝ်ႉ ၸိူဝ်းၸႃႉပဵၼ်ၼႃႈၵေႃႈ တေမဝ်မၢင်လူင်း ၸိူဝ်းၸႃႉမဝ်မၢင်ၵေႃႈ တေၶျၢမ်းသႃႇသေလႄႈ တၢင်းသုၵ်ႉသၵ်ႉယၢပ်ႇၽိုတ်ႇ ၵူႈသမ်ႇၵူႈလွင်ႈ မၼ်းတေထုၵ်ႇၵီႈလိတ်ႈမူၼ်ႉမႄး ၵႄႈၶႆၵႂႃႇၼႃႈ။ မိူဝ်ႈၼႆႉ သူးတွင်းထိုင် ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႇပႃး ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇၼႂ်းဝဵင်းၵဵင်းမႆႇၶႃႈ ပုၵ်ႈၸေႃႇၵူဝ်းၵႂႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈ ၼႂ်းဝဵင်းၵဵင်းမႆႇၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်ႉဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၼၼ်ႉၶႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းဢေႃႈ။ တီႈဝၢင်းၸဝ်ႈမႄႈၸႃႇမႃႇတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈ ႁူင်းယႃသေယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ပၢႆပေႃးမိူဝ်ႈၼႆႉ ၸူမ်းသိူဝ်းၼႃႇၶႃႈ။ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ်မိူဝ်ႈဝႃး တင်းၼမ် မၢင်ၵေႃႉၵေႃႈ ပွင်ႇလႅင်းမႃးယဝ်ႉ။ မၢင်ၵေႃႉၵေႃႈ ဢလူဝ်း ပွင်ႇမႃး ပေႃးၸေးလေး တွႆႇသၢႆမၢႆၽူင်းႁႃ ၽိူဝ်ႇၽိူဝ်ႇတေလႆႈဢုပ်ႇၸွမ်းၵၼ် ၽိူဝ်ႇၽိူဝ်ႇတေလႆႈပွင်ႇလႅင်းၼႄပၼ်ၵၼ်တေႃႇတေႃႇ ပီႈၼွင်ႉႁဝ်းၶႃႈ။ ပၢႆပေႃး ပေႃးၸေးလေး တေႁူမ်ႈႁွမ်းပွင်ဝတ်ႉထုငိုၼ်း ပေႃးၸေးလေးဢေႃႈ။ ပႂ်ႉထႃႈဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈ တေမႃးမွၵ်ႇလၢတ်ႈၼႄဝႃႈ ႁဝ်းတေႁူမ်ႈႁွမ်းပွင် သၢင်ႈၵုသူဝ်ႇပႃႇရမီႇၸွမ်းၵၼ်လႆႈမိူဝ်ႈလႂ် တေမႃးၽိတ်ႈမွၵ်ႇလၢတ်ႈပၼ် မိူဝ်းၼႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ် ႁူမ်ႈႁွမ်းပွင်ဝႆႉ သႂ်ႇထူင်သႂ်ႇထွင် ၵူဝ်းၵႂၢႆႇဝႆႉ တီႈၶဵင်ႇၽြႃးၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင် ပီႈၼွင်ႉမႄႈတမၢၼ်း ပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉတၢင်းမႄႈဢၢႆႈတႃႈတွၼ်ႈ ပီႈၼွင်ႉမိူင်းၽၢင် တီႈလႆႈၸူၵ်ႈလႆႈလၢပ်ႈၵၼ်ၶႃႈ။ မႄႈလိမ်းမႄႈတႅင် ပုၵ်ႈၸေႃႇတီႈဝၢၼ်ႈၵျေႃႇလႄးၶႃႈ တီႈႁိူၼ်းပေႃႈလဵင်ႉတွင်ၶႃႈ တၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃးၾႆးလႅင်ၽႅပ်ႉမႅပ်ႉ တီႈဝၢၼ်ႈၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႉၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ တီႈၼၼ်ႈပိူၼ်ႈႁွင်ႉဝႃႈ ဝၢၼ်ႈၵျေႃႇလႄး ႁိူၼ်းပေႃႈလဵင်ႉတွင်ၶႃႈ။ ၸႆးပရႃႇၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈတီႈလဵဝ်ၶႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းၶႃႈ။ မႄႈဢၢႆႈတႃႈတွၼ်ႈ ဝဵင်းဝၢႆ ၼႃႈတပ်ႉသိုၵ်း တေႃးၸတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼၼ်ႉၶႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆး မိူဝ်ႈၼႆႉလႆႈတႆႈပႅတ်ႈယဝ်ႉၼႆၵေႃႈ ၶႅၼ်းတေႃႈႁႂ်ႈလႆႈၵႂႃႇၵႆႉတႆႈဢဝ်ၶိုၼ်း ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶႃႈ။ ဢမ်ႇဝႃႈၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းတႃယေးလဵဝ်ၵၼ် တႅမ်ႈၼႃႇမၸိုဝ်ႈသဵင် ၵူႈၵေႃႉၵေႃႉၶႃႈ။ တႅမ်ႈၸိုဝ်ႈၽူဝ်ယဝ်ႉ ၸိုဝ်ႈမေး ၸိုဝ်ႈလုၵ်ႈ ၸိုဝ်ႈလၢင်း တေဢဝ်ပၢႆတဵၼ်း ၵႂႃႇတၢင်းငဝ်ႈတဵၼ်းတင်းသွင်လႅမ်ႈ ၵႂႃႇပုၵ်ႈၸေႃႇတီႈၼၢင်းၽိူၵ်ႇဢၢင်ႇၶၢဝ်ယဝ်ႉ ဢမ်ႇပႆႇမီးၵမ်တႅမ်ႈ ယႃႇပေလိုမ်းၼေႃႈ။ တွင်ႈထၢမ်ပႃး ပုၵ်ႈၸေႃႇၵမ်တႅမ်ႈပႃးဢေႃႈ လၢတ်ႈပိူၼ်ႈၶႃႈ ပီႈၼွင်ႉႁဝ်းၶႃႈ။ တႆႈဢဝ်ၶိုၼ်းၼႂ်းဝၼ်းတၼင်းလႃး ဝၼ်းၸၼ်တီႈ 19 ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉ တေလဵင်ႉၸဝ်ႈတီႈၸဝ်ႈတၢင်း ၵမ်းတေမႃးသပ်းလႅင်းၼႄပၼ်ၶႃႈ ပီႈၼွင်ႉႁဝ်းၶႃႈ။ ႁဝ်းၶႃႈ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃးၼႆလႄႈ လူဝ်ႇလူဝ်ႇ လိူၼ် 7 လပ်း သွင်ႁူၺ်ႈမႃးၽဵင်ႇပဵင်းၵၼ် မိူဝ်ႈၼႆႉလပ်းၽဵင်ႇပဵင်းၵၼ်သေလႄႈ တေဢဝ်မိူဝ်ႈၽုၵ်ႈၵႂႃႇ ၵေႃႈလိူၼ်လၢဝ်တေၽဵင်ႇပဵင်းၵၼ်ယဝ်ႉၵေႃႈ တေပဵၼ်လိူၼ် 8 မႂ်ႇ 1 ၶမ်ႈ 8 ပထမ ပီၼႆႉပဵၼ်တုတိယဝႃႇ ပဵၼ်ပီဝႃႇထၢပ်ႈ ၶဝ်ႈဝႃႇၼႂ်းလိူၼ် 8 ႁူၺ်ႈတီႈ 2 ၶႃႈ။ ပေႃးၸိူင်ႉၼင်ႇၼၼ် တေလဵင်ႉၸဝ်ႈတီႈလႆႈဝၼ်းလႂ် မိူဝ်ႈၽုၵ်ႈႁဵတ်းဢီႈသင်လီ ဢမ်ႇလီႁဵတ်းလီႁၢင်ႈ ၵမ်ႇမႃးႁူပ်ႉထူပ်းၺႃးၵၼ်ထႅင်ႈ ထွမ်ႇတႅဝ်းငဝ်း တေႃႇထိုင်ပၢႆၶႃႈ။ မိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းသိၼ်ဝၼ်းၽြႃး ႁဝ်းၶႃႈၵျူဝ်းၸႃး လႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈပႅတ်ႈၵၼ်ၼႆလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ တေပိုတ်ႇၽုၺ်ႇပၼ် ၼႂ်းပလိၵ်ႈလူင် ၼႂ်း 11 သုၵ်ႈၶႃႈ တေၽုၺ်ႇပၼ်ၼိုင်ႈသုၵ်ႈၶႃႈၼေႃႈ။ ၼႂ်းၼိုင်ႈသုၵ်ႈၼႆႉၵေႃႈ ပေႃးပဵၼ်သုၵ်ႈမၢႆၼိုင်ႈၵေႃႈ တေပဵၼ်မင်ႇၵလႃႇသုၵ်ႈ၊ ရတၼသုၵ်ႈ၊ မႅတ်ႉတႃႇသုၵ်ႈ၊ ၶၼ်ႇထသုၵ်ႈ၊ မေႃးလသုၵ်ႈ၊ ထၸၵသုၵ်ႈ၊ ဢတၼႃႇတယသုၵ်ႈ၊ ဝတသုၵ်ႈ၊ ဢင်ႇၵလိမႃႇလသုၵ်ႈ၊ ၽေႃးၸင်ႇၵသုၵ်ႈ၊ ဢုပၼသုၵ်ႈ ၸၸိူဝ်းၼႆႉ။ ၵူၺ်းၼႃႇဝႃႈ မိူဝ်ႈၼႆႉ တေၽုၺ်ႇပၼ် ၵရၼီႇယမႅတ်ႉတႃႇသုၵ်ႈ ပီႈၼွင်ႉႁဝ်းၶႃႈ ၼင်ႇႁိုဝ်တေသုၵ်းတေသီ တေတီႈတေၽဵဝ်ႈပၼ် ႁႂ်ႈၵႃႇယတူဝ်ၶိင်း တင်းယိင်းလႄႈၸၢႆး တေလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမူတ်းသႂ်ၸႂ် ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ ပေႃႇမႃးၼႂ်းၵႃႇယတူဝ်ၶိင်း တင်းယိင်းလႄႈၸၢႆး ဢၼ်ဝႃႈၼၼ်ႉ ႁႂ်ႈလႆႈၸၢမ်းၸေးၸိမ်ႇ တၢင်းယူႇလီမၢၵ်ႈမီး ၼႂ်းပၢၼ်ၵူၼ်းၸွမ်းၵၼ် ထွမ်ႇတႅဝ်းငဝ်း တေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ သုၵ်ႈမၢႆသၢမ် ပိုၼ်းၵႅပ်ႈပလိၵ်ႈလူင် မႅတ်ႉတႃႇသုၵ်ႈလႄႈ ၼမ်ႉတွၼ်းၽွၼ်းဢီႈမၼ်း။ ပလိၵ်ႈလူင် မႅတ်ႉတႃႇသုၵ်ႈၼႆႉ ယၢမ်းမိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းတီႈၼႂ်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇ ယၢမ်းၼၼ်ႉၼၼ်ႉ ၼႃႈသမ်ၶဝ်ႈဝႃႇၼၼ်ႉ ၸဝ်ႈရႁၢၼ်းၶဝ်ၸဝ်ႈ 500 ၸဝ်ႈ ယွၼ်းဢဝ်ၶူးလၢႆး တႃႇတေႁဵတ်းၵၢၼ်ၽႄႈတိူၼ်း ၽႃႇဝၼႃႇၵမ်ႇမထၢၼ်း တီႈၽြႃးပဵၼ်ၸဝ်ႈသေယဝ်ႉ ဢွၼ်ၵၼ်ၵႂႃႇယူႇသဝ်း တီႈၼႂ်းထိူၼ်ႇလူင် ႁိမဝၼ်ႇတႃႇၼၼ်ႉယဝ်ႉ။ ၸဝ်ႈရႁၢၼ်းၶဝ်ၸဝ်ႈ 500 ၸိူဝ်းၼၼ်ႉ ၶဝ်ၸဝ်ႈဝႆႉဢထိထၢၼ်ႇဝႃႈ ၽႂ်တေဢမ်ႇလႆႈလၢတ်ႈတေႃႇၵၼ် ဝႃႈၼႆသေ ဢွၼ်ၵၼ်ယူႇသဝ်း တႂ်ႈတူၼ်ႈမႆႉယႂ်ႇမႆႉလူင်သေ တိုဝ်းၵမ်ၽႄႈတိူၼ်းႁဵတ်းသၢင်ႈ ၵၢၼ်ၽႃႇဝၼႃႇၵမ်ႇမထၢၼ်းၵႂႃႇ ၵူႈၸဝ်ႈၸဝ်ႈယူႇယဝ်ႉ။ ၽီပႂ်ႉတူၼ်ႈမႆႉၸိူဝ်းၼၼ်ႉၵေႃႈ ၵွပ်ႈပိူဝ်ႈဢူမုၼ်ၸဝ်ႈရႁၢၼ်းၶဝ်လႄႈ ဢမ်ႇႁတ်းယူႇၼိူဝ်တူၼ်ႈမႆႉ ဢွၼ်ၵၼ်ႁွင်ႉဢဝ်လုၵ်ႈလၢင်းၶဝ်သေ လူင်းမႃးယူႇၸွမ်းတႂ်ႈတူၼ်ႈမႆႉတၢင်ႇတူၼ်ႈၸိူဝ်းၼၼ်ႉသေ ပႂ်ႉမုင်ႈမွင်း ဝၼ်းဢၼ်ၸဝ်ႈရႁၢၼ်းၶဝ် တေပွၵ်ႈမိူဝ်းၶိုၼ်းၼၼ်ႉယူႇယဝ်ႉ။ ၶဝ်ပႂ်ႉယူႇတၢင်းႁိုင်သေတႃႉၵေႃႈ ၵွပ်ႈပိူဝ်ႈၸဝ်ႈရႁၢၼ်းၶဝ် ဢမ်ႇမိူဝ်းတေဢဝ်ဝႃႇတီႈၼၼ်ႈၼႆလႄႈ ၼင်ႇႁိုဝ်ၸဝ်ႈရႁၢၼ်းၶဝ် ပေႃးတေဢမ်ႇႁတ်းယူႇသဝ်းၼၼ်ႉ ထိုင်ယၢမ်းၵၢင်ၶိုၼ်းမႃးၼၼ်ႉ ၽီၶဝ် ဢွၼ်လွၵ်ႇၼႄႁၢင်ႈ မဵဝ်းဢၼ်လီၵူဝ်လီႁေ သဵင်ဢၼ်လီၵူဝ်လီႁေ ပွႆႇပႃးဢၢႆတူႇဢၢႆၼဝ်ႈ ႁဵတ်းႁႂ်ႈၸဝ်ႈရႁၢၼ်းၶဝ် ၼွၼ်းၽၼ်ႁၼ်ဢမ်ႇလီ ၼွၼ်းၽၼ်ႁၼ်မဵဝ်းလီၵူဝ်လီႁေ ၸိူဝ်းၼၼ်ႉလႄႈယဝ်ႉ။ ၵမ်းၼၼ်ႉ ၸဝ်ႈရႁၢၼ်းၶဝ်ၵေႃႈ ယိၼ်းၵူဝ်ၼႃႇသေ ဢမ်ႇႁတ်းယူႇသဝ်းယဝ်ႉလႄႈ ၸင်ႇဢွၼ်ၵၼ် မိူဝ်းလၢတ်ႈၼႄတမ်ႈတီႈၽြႃးပဵၼ်ၸဝ်ႈယဝ်ႉ။ ၽြႃးပဵၼ်ၸဝ်ႈၵေႃႈ ၸင်ႇၸႂ်ႉၸဝ်ႈရႁၢၼ်းၶဝ် သွၼ်ဢဝ်မႅတ်ႉတႃႇသုၵ်ႈၼၼ်ႉ ႁႂ်ႈလႆႈၵူႈပႃးသေ ၶိုၼ်းၸႂ်ႉၸဝ်ႈရႁၢၼ်းၶဝ် ၵႂႃႇယူႇၶိုၼ်းတီႈၵဝ်ႇၼၼ်ႉယဝ်ႉ။ ၸဝ်ႈရႁၢၼ်းၶဝ်ၼႆႉၵေႃႈ ပေႃးႁွတ်ႈၽႅဝ်ၶိုၼ်းတီႈယူႇၵဝ်ႇယဝ်ႉ ဢွၼ်ၵၼ်ၵႂႃႇလွတ်ႈႁေႃးပိုၼ်မႅတ်ႉတႃႇသုၵ်ႈပၼ် တီႈၼိူဝ်ၽီႁူၺ်ႈၽီလွႆ ၽီပႂ်ႉထိူၼ်ႇပႂ်ႉၶိူဝ်း ၽီပႂ်ႉတူၼ်ႈမႆႉတႄႇၵႂႃႇၸိူဝ်းၼၼ်ႉယဝ်ႉ။ ၵမ်းၼၼ်ႉ ၽီၶဝ်တင်းသဵင်ႈၼႆႉၵေႃႈ ယိၼ်းႁူမ်ၸူမ်းသိူဝ်း ႁၵ်ႉပႅင်းၸဝ်ႈရႁၢၼ်းၶဝ်မႃးသေ ဢမ်ႇႁတ်းႁဵတ်းႁၢႆႉတေႃႇၸဝ်ႈရႁၢၼ်းၶဝ်သင်သေ ဢွၼ်ၵၼ်လူလွမ်ပႂ်ႉပႃးပၼ်ၸဝ်ႈရႁၢၼ်းၶဝ်ၸဝ်ႈ တင်းမူတ်းတင်းသဵင်ႈယဝ်ႉ။ ယူႇၵႂႃႇမူၼ်ႈမူၼ်ႈသိူဝ်းသိူဝ်း ႁင်းၶဝ်ယူႇယဝ်ႉ။ ၸဝ်ႈရႁၢၼ်းၶဝ်ၼႆႉၵေႃႈ လႆႈထၢင်ႇႁၢင်ႈၶတ်းၸႂ် ႁဵတ်းသၢင်ႈၽႄႈတိူၼ်း ၽႃႇဝၼႃႇ ဝိပသ်သၼႃႇ ၵမ်ႇမထၢၼ်း တြႃးၵႂႃႇ ၽႂ်မၼ်း ၵူႈၸဝ်ႈၵူႈပႃး ဝႃႈၼင်ႇၼႆယဝ်ႉ။ ၵွပ်ႈၼႆလႄႈ ၼမ်ႉတွၼ်းၽွၼ်းလီမၼ်း မႅတ်ႉတႃႇသုၵ်ႈၼႆႉ ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ် ပေႃးၼႆၸိုင် ႁႄႉၵင်ႈလႆႈ ဢၼ်ႁဝ်းၸင်းပိူၼ်ႈ ဢၼ်ပိူၼ်ႈၸင်းႁဝ်း ၸိူဝ်းၼၼ်ႉသေ ၵႃႈပဵၼ်ၵူၼ်း ၵႃႈပဵၼ်ၽီ ၵႃႈပဵၼ်သတ်းတင်းသဵင်ႈ ၸိူဝ်းၼၼ်ႉ မီးၸႂ်မႅတ်ႉတႃႇ ၵရုၼႃႇ ႁၵ်ႉပႅင်းဢိတ်းလူ ၼိူဝ်ႁဝ်းမႃး ၵူႈၶၢဝ်းယၢမ်းသေ ၵႂႃႇတီႈလႂ် ယူႇတီႈလႂ် သဝ်းတီႈလႂ်ၼႆၵေႃႈ ၽီႁၵ်ႉၵူၼ်းပႅင်း ဝၼ်းလႅင်းၶမ်ႈၼႂ် သိူဝ်းၸႂ်ယူႇမူၼ်ႈ လွတ်ႈၽေးလွတ်ႈယၢၼ် ဢေႇၵၢၼ်ႇၵတ်းယဵၼ် ဢမ်ႇမီးၽေးၶဵၼ်သင် ဝႃႈၼင်ႇၼႆယဝ်ႉ။ ပလိၵ်ႈလူင် မႅတ်ႉတသုတ်ႉတပႃႇလိၸဝ်ႈ။ Yassānubhāvato yakkhā neva dassenti bhīsanaṃ, yamhi cevānuyuñjanto rattindivamatandito, sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yantaṃ santaṃ padaṃ abhisamecca, sakko ujū ca suhujū ca suvaco cassa mudu anatimānī, santussako ca subharo ca appakicco ca sallahukavutti, သန္တိန္ဒြိယော ၸ နိပါကော ၸ အပကပ္ပော ကုလေသွနနုက္ခိတော နာ ၸ ဂုတ္တမဇလေ ကိဉ္စိ ယေန ဝိညူ ပရိဥပဝတေယုံ သုခိနော ဝ ခေမိနော ဟောန္တု သဗ္ဗသတ္တာ ဘဝန္တု သုခိတ္တာ ယေ ကေၸိ ပ န ပုတ္တတိ တသ ဝါ ထဝရဝ နဝသေသ တီဃာ ဝါ ယေ ဝ မဟန္တာ မဇ္ဈိမာ ရစ္ဆကာ နုဂထူလာ တိဋ္ဌာ ဝါ ယေ ဝ အတိဋ္ဌာ ယေ ဝ ဒူရေ ဝသန္တိ အဝိဒူရေ ဘူတာ ဝါ သမ္ပဝေစီ ဝ သဗ္ဗသတ္တာ ဘဝန္တု သုခိတ္တာ နာ ပရော ပရံ နိကုပ္ပေတ နာတိမညေတ ကတသိန ကိဉ္စိ ပျာလောဇနာ ပရိဃသိည နညမညသ တုက္ခမိစ္ဆေယ မာတာ ယထာနိယံ ပုတ္တမႃယုသာ ဧကပုတ္တမနုရက္ခေ ဧဝံပိ သဗ္ဗဘူတေသု မာနသံဘဝယေ အပရိမာဏံ မတဉ္ဇ သဗ္ဗလောကဿမိ မာနသံဘဝယေ အပရိမာဏံ ဥဒ္ဓံ အဒေါ ၸ တရိယဉ္ဇ သမ္ပတံ အဝေရမသပတံ တိဋ္ဌံ စရံ နိသိဏ္ဏော ဝ သယာနော ယာဝတဿ ဝိတမိတော ဧတံ ဇတိံ အဓိဋ္ဌေယ ဗျမမေတ္တံ ဝိဟာရမိထမႃဟု တိဋ္ဌဉ္ဇ နုပကမ္မ သီလဝါ ဒဿနေန သမ္ပန္နော ကာမေသု ဝိနယကေတံ နဟိသာ တုက္ကပသေယ ပုဏရေတိ မေတ္တသုတ်တံ နိဋ္ဌိတံ သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်းထီႉၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇလႄႈ ၶွပ်ႈၶုၼ်း ၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ပီႈၼွင်ႉဢမျႃး ၽူႈထွမ်ႇငိၼ်း လႆႈသျႄးပၼ် ၵူႈမိူဝ်ႈၵူႈဝၼ်း ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၸွႆႈၵၼ်ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ပိင်ႇထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ်ပႅတ်ႇမႂ်ႇ ၼႂ်းဝၼ်းတႄႇမိူဝ်ႈ ဝၼ်းမိူဝ်ႈၽုၵ်ႈၵႂႃႇ ပီႈၼွင်ႉႁဝ်းၶႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဝၼ်းတၼင်းလႃႇ ဝၼ်းၸၼ် တီႈ 19 ဝၼ်းပုတ်ႉထႁူး ဝၼ်းပုတ်ႉ တီႈ 21 ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 23 ဝၼ်းၸၼေႇ ဝၼ်းသဝ် တီႈ 24 ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 25 ပုတ်ႉထႁူး ဝၼ်းပုတ်ႉ တီႈ 28 သွၵ်ႉၵျႃႇ ဝၼ်းသုၵ်း တီႈ 30 ယဝ်ႉၵေႃႈ ၵမ်းၼၼ်ႉၵေႃႈ လိူၼ်ပႅတ်ႇ ပထမ တေၵႂႃႇမူၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 2 ၼႂ်းၸဵတ်းလိူၼ် ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ပီၼႆႉ ပီဝႃႉထၢပ်ႈ လိူၼ်ပႅတ်ႇသွင်ႁူၺ်ႇၼေႃႈ တုတိယဝႃႉ တေၶဝ်ႈဝႃႉ လိူၼ်ပႅတ်ႇႁူၺ်ႇတီႈသွင် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉ လႆႈၸူၵ်ႈလႆႈလၢပ်ႈၵၼ် တေလဵင်ႉၸဝ်ႈတီႈၸဝ်ႈတၢင်း ၸမ်ၸမ်ၼႆၶႃႈ။ ႁႂ်ႈၵႂႃႇလဵင်ႉၵၼ် ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 19 ဝၼ်းတီႈႁဝ်းတေတႆႈဢဝ်ၶိုၼ်းလႄႈ ဝၼ်းတီႈႁဝ်းၶႃႈ တေသိုဝ်ႉလူတ်ႉလႃးၵႃးၶီႇ သိုဝ်ႉပိတ်ႉၸေးငိုၼ်းၶမ်းၵၼ် ဢဝ်ငိုၼ်းၶမ်းၶဝ်ႈၽၢၵ်ႇၼႂ်းပၢၼ်ငိုၼ်းၵၼ်ၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ လိူၼ် 8 ဝၼ်းႁူဝ်ၶဝ်ႈ ဝၼ်းႁႅင်ပေႃႈၸေးလေး လိူၼ်ပႅတ်ႇၵႂႃႇၺႃးဝၼ်းပႅတ်ႇၶႃႈ ပီႈၼွင်ႉႁဝ်းၶႃႈ။ ဝၼ်းႁူဝ်ၶဝ်ႈၵႂႃႇၺႃးဝၼ်းပႅတ်ႇ ၵွပ်ႈပိူဝ်ႈဝႃႈ လိူၼ် 8 ပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈ။ ဝၼ်းဢၢင်ႇၵႃႇ ပဵၼ်ဝၼ်းႁူဝ်ၶဝ်ႈၼႆလႄႈ ပေႃးပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းပႅတ်ႇၶႃႈ။ ပေႃးၸိူင်ႉၼင်ႇၼၼ် တေႃႇငိုၼ်းၶမ်းပိတ်ႉၸေးၶဝ်ႈၵၼ် ဝၼ်းတၼင်းလႃႇ ဝၼ်းၸၼ် တီႈ 19 ၼၼ်ႉၶႃႈ။ ဝၼ်းႁဝ်းတႆႈ တေၼၢင်းၽိူၵ်ႇဢၢင်ႇၶၢဝ် ဝၼ်းတီႈတႆႈဢဝ်ၶိုၼ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ ပီႈၼွင်ႉမိူင်းၼႃႈ တီႈလႆႈၸူၵ်ႈလႆႈလၢပ်ႈၵၼ်ၶႃႈၼေႃႈ လႆႈပုၵ်ႈၸေႃႇၵူဝ်းၵႂၢႆႇ တေၼၢင်းၽိူၵ်ႇဢၢင်ႇၶၢဝ် ပၢႆပေႃး မိူဝ်ႈၼႆႉ လႆႈတႆႈပႅတ်ႈ ယဝ်ႉၵေႃႈ တေတႆႈဢဝ်ၶိုၼ်း ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 19 ဢၼ်ၼႆႉ ပိူၼ်ႈလႆႈပုၵ်ႈၸေႃႇၶွင်တႄႉတႄႉ တီႈသႅင်ႇၵႃႇၽီလၢၼ်ႉၼႃႈဢမ်ႇၼၼ် ႁွင်ႉဝႃႈ သႅင်ထူင်းၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်သိုဝ်ႈ တၢင်းၽၵ်းတူဝၢင်းၵျွင်း ၵျွင်းၶိင်းယိုၼ်းၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၼႂ်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ဢေႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ၸိုဝ်ႈဝႃႈ လၢၼ်ႉၼႃးဘေႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းႁႅင်ဢေႃႈ ပၢင်ပွၵ်ႈၵွင်းလူမ်းၼႄႇ ၸႃႉၸိူဝ်းၼႆႉ တၢင်းသႅၼ်ႁႆ မႃးၼႂ်းဝဵင်းႁႅင်ၶႃႈ တီႈသႅင်ၼွင်ႉၼၢင်းပေႉမႄႈပႃႈလင် သႅင်ပိူၼ်ႈၸပ်းၵၼ်တင်းသႅင်ၼမ်ႉမၼ်း ပတထ သႅင်ယႂ်ႇၸပ်းၵၼ်တင်းသႅင် တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ ယဝ်ႉၵေႃႈ တၢင်းမုင်ႈပွၵ်ႉ သၼ်ယွမ်ႇသၢမ်ပူး ၵႂႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပဵင်းလူင်လၵ်းတႅင်ႇ လၵ်းတႅင်ႇပဵင်းလူင် မႃးၼႂ်းဝဵင်းပဵင်းလူင်ဢေႃႈ တီႈသႅင်ၸိၼ်းၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ မီးတီႈသႅင်တီႈၼၼ်ႈတီႈလဵဝ်ၶႃႈ၊ သႅင်တီႈၼၼ်ႈတီႈၼႆႈ ႁိူၼ်းၼၼ်ႉႁိူၼ်းၼႆႈ ဢမ်ႇၸႂ်ႈလႃးလႃး ပီႈၼွင်ႉႁဝ်းၶႃႈ။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉတီႈလဵဝ်ၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈလူၺ်ႈၵမ်တႅမ်ႈၶႃႈ။ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 18 ၼႂ်း 6 လိူၼ် ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ။ လိူၼ်ပီႈၼွင်ႉတႆးမိူင်းထႆး တေပဵၼ်လိူၼ် 8 ပထမ လိူၼ် 8 မႂ်ႇ 1 ၶမ်ႈ 1 ၶမ်ႈ တၢင်းမိူင်းတႆးလႄႈမိူင်းထႆး ၽဵင်ႇပဵင်းၵၼ်ယဝ်ႉၶႃႈ။ တေဢဝ်ၼႂ်းဝၼ်းမိူဝ်ႈၽုၵ်ႈၵႂႃႇ ပီသႃႇသၼႃႇ ၽဵင်ႇပဵင်းၵၼ်ၶိုၼ်းယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ တၼင်းၼူၺ်ႇ ဝၼ်းတိတ်ႉ ၼႂ်းဝၼ်းမိူဝ်ႈၽုၵ်ႈၶႃႈ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်ႈသဝ်ၶႃႈ။ ဢမ်ႇလီတႄႇၸႃႉ ၶုတ်းၶုမ်သဝ်လုမ်ႈသဝ် ၼမ်ႉမေႃႇၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ ငိူင်ႉဝႄႈၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်းၶႃႈ ၽီလူင်ယူႇတၢင်းတူၵ်းၶႃႈ မၼ်းမူၺ်ႉလွင်ႈႁိူၼ်းၶႃႈ။ ဢမ်ႇလီႁဵတ်းပွႆးသိုပ်ႇၸတႃႇ ၼႃႈဝၢၼ်ႈၼႃႈႁိူၼ်းၶႃႈ။ ၶႂၼ်ၽႂ်ပၢႆႈ မိူဝ်ႈၽုၵ်ႈ ႁွင်ႉၶႂၼ် ၶႂၼ်ဢမ်ႇမႃးၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၽီ ဢမ်ႇလီႁဵတ်းပွႆးတီႈပဵၼ်မႃႇသႃႇ ပၢင်သွမ်းၽင်ၽီၽဝ်ၽီ ဢမ်ႇလီႁဵတ်းၶႃႈ။ ၸၢတ်ႈၸိူဝ်းၼႆႉ ငိူင်ႉဝႄႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ တၼ်ႇတၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ မိူဝ်ႈၽုၵ်ႈ ၸိူဝ်းၸႃႉတေသိုဝ်ႉတေႁဵတ်းၼေႃႈ ၶိူင်ႈလၢၵ်ႇၼၢၵ်ႈ ၵဵဝ်ႇလူၺ်ႈလွင်ႈတမ်ႇငႃႉ။ တမ်ႇငႃႉၵေႃႈ ပွင်ႇဝႃႈ ၵူၼ်းႁႃပႃႁႃၵိၼ် ၶွင်ၼႂ်းၼမ်ႉ ပီႈၼွင်ႉႁဝ်းၶႃႈ။ တေၸႃႉသိုဝ်ႉ တေၸႃႉႁဵတ်း ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႉၸဵတ်း ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပႃႉႁူၵ်း ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇမႂ်ႇ။ လွင်ႈၽုၵ်ႇသွမ်ႈၶႃႈလူး ၼႂ်းဝၼ်းမိူဝ်ႈၽုၵ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ႇဢႃႇလူး လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်ႈ ၼႂ်းႁႆႈၼႂ်းသူၼ် ပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ မေႃႈတဵင်ႈ မေႃႈ မေႃႈသွၼ်း မေႃႈႁဵတ်း ၼိုင်ႈပုၼ်ႈလႆႈသွင်ပုၼ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႇ မၢၵ်ႇႁူဝ် ၶႅပ်းတိၼ်ၵေႃႈ လႆႈလီဢေႃႈ။ သၢႆႉၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီဢေႃႈ။ ၸႃႉၸိူဝ်းၼႆႉ ၼႂ်းဝၼ်းမိူဝ်ႈၽုၵ်ႈၼေႃႈ တၼ်ႇတၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ ဢမျၢတ်ႈၼမ်ႉတွၼ်း မီးမွၵ်ႈ 7 80 ပဵၼ်ၼင်ႇၼႆၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းပေႉလုၵ်ႈဝၼ်း ပေႃးပဵၼ်ၵၢင်ၼႂ် 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်း တဵင်ႈ 12 ၼၢႆႇ ၽွင်းယၢမ်းၸဝ်ႈမႁႃႇသတ်ႉထႃႇ ပေႉၵေႇဝတႃႇပုင်ႇၼႃးၶႃႈ။ ဝၢႆးဝၼ်း 4 မူင်းၶႂၢႆး တေႃႇပေႃးထိုင် 6 မူင်းၵၢင်ၶမ်ႈ ပဵၼ်ၽွင်းယၢမ်းၸဝ်ႈဢွင်ႇၵုလိမၢၼ်ႇ ပေႉယၢၼ်သူႇ ဢၼ်ၼႆႉ ၶိင်ႇပေႉလုၵ်ႈဝၼ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃး မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမႄႈသူၺ်ႇ လွႆဝႃႉ ဝီႉလွႆၸၢင်ႉ မိူဝ်ႈၽုၵ်ႈ တေၵႂႃႇပုၵ်ႈၸေႃႇမႃးဝႆႉ ပေႃးၸေးလေး မိူဝ်ႈၼႆႉ တႆႈပႅတ်ႈယဝ်ႉၶႃႈ။ ပိူၼ်ႈတေတႆႈဢဝ်ၶိုၼ်း ဝၼ်းတၼင်းလႃႇ ဝၼ်းၸၼ် တီႈ 19 ၼေႃႈ ၵႂႃႇပုၵ်ႈၸေႃႇတီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁွင်ႈလိၵ်ႈလဵၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယဵပ်ႇယၢင်ႈၶဝ်ႈမႃးၼႂ်းလိူၼ် 8 ၸၢမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၵေႃႈ ဢမ်ႇဝႃႈ ပႅတ်ႇႁူၺ်ႇလဵဝ်ၵေႃႈယဝ်ႉ သွင်ႁူၺ်ႇၵေႃႈယဝ်ႉ ပထမ တုတိယၵေႃႈယဝ်ႉ ပိူၼ်ႈတေမီးပွႆးလူႇသၢင်ႇၵၢၼ်းၵမ်ဝႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးယဵပ်ႇယၢင်ႈၶဝ်ႈမႃးၼႂ်းလိူၼ် 8 ပီႈၼွင်ႉႁဝ်းၶႃႈ ယဝ်ႉၵေႃႈ ပွႆးလူႇမွၵ်ႇမႆႉၶဝ်ႈဝႃႇ ၸိူဝ်းၸႃႉပေႃႈလဵင်ႉမႄႈလဵင်ႉသူၼ်မွၵ်ႇၵေႃႈ ႁၢင်ႈႁႅၼ်းၵၼ်လႆႈယဝ်ႉၼေႃႈ။ တႃႇဝုၼ်ႇပုၼ်ႈၽွၼ်း တီႈႁဝ်းတေႁူမ်ႈႁွမ်းပွင်ၵၼ်ၼၼ်ႉ တေၽွမ်ႉၽဵင်ႇၽွမ်ႉႁူမ်ႈမိူဝ်ႈလႂ် တေၸႃႉၽိုၼ်ၽႄမွၵ်ႇလၢတ်ႈၵၢဝ်ႇပၼ်မိူဝ်ႈလႂ် ပႂ်ႉထႃႈထွမ်ႇယိၼ်းၵူႈမိူဝ်ႈၵူႈဝၼ်းၶႃႈ။ ၸမ်ၶဝ်ႈမႃးလွႆးလွႆးယဝ်ႉ မီးတၢင်းမဵတ်ႉတႃႇတြႃး သျႄးပၼ်ၵူႈမိူဝ်ႈၵူႈဝၼ်းၼေႃႈ။ ႁူမ်ၸူမ်းႁပ်ႉတွၼ်ႈတၢင်းယူႇထုပ်ႉပႃးၼေႃႈ။ တီႈလႆႈထွမ်ႇယိၼ်းၵၼ် တီႈတၢင်းယူႇထုပ်ႉဝႃႈ ပၢၼ်ၵဝ်ႇ PANKAO ၶႃႈ ပၢၼ်ၵဝ်ႇ။ ယဝ်ႉၵေႃႈတၢင်း ၼႃႈၾဵတ်ႉပုၵ်ႉ ဝီႇတီႇဢူဝ်ႇ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ဢၼ်ၼႆႉ ပိူၼ်ႈလႆႈပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ပၢႆဢမ်ႇပေႃး။ မိူဝ်ႈဝႃးၵေႃႈ လႆႈၸူၵ်ႈလႆႈလၢပ်ႈ လႆႈႁူၵ်းသွင် ပေႃးၸေးလေး ၸူမ်းၸွမ်းၶႃႈ။ တေႃႇၽၢၵ်ႇၼႂ်းပၢၼ်ငိုၼ်း ၼႂ်းဝၼ်းတၼင်းလႃႇ ဝၼ်းၸၼ် ထီႉ 19 ၼေႃႈ ၵၢင်ၼႂ်ၵေႃႈ ဢွၼ်တၢင်း 9 မူင်းလႆႈ၊ ဝၢႆးဝၼ်းၵေႃႈ ဢွၼ်တၢင်း 4 မူင်းၶႂၢႆး ၼႂ်းဝၼ်းတၼင်းလႃႇ ဝၼ်းၸၼ် ထီႉ 19 ၼၼ်ႉၶႃႈ။ တႃႇတီႈတေတေႃႉ ပီႈၸေးၶဝ်ဝႆႉၼႂ်းပၢၼ်ငိုၼ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ ဝၼ်းတီႈႁဝ်းတေတႆႈဢဝ်ၶိုၼ်းၼၼ်ႉ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မႄႈသၢႆ တႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ။ တီႈႁိူၼ်းမႄႈပႃႈဢူးရႆး ပေႃႈဝုင်းဝုင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလၢၼ်ႇသွင် တီႈမီးၾႆးၶဵဝ်ၾႆးလႅင်ပုၼ်ႉၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်ၵၼ်တင်းၼွင်ၼမ်ႉ ၸပ်းတၢင်းလူင်မႄႈၸၼ် ၵဵင်းသႅၼ်ၼႆႉဢေႃႈ။ ၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၵဵင်းႁၢႆးၶႃႈ ၵႂႃႇတၢင်းတူၵ်းဝဵင်းၵဵင်းႁၢႆးၼေႃႈ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်း 5 တၢင်းၽႄသီႇ တၢင်းလဵၼ်း 5 တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇဢေႃႈ။ မႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တီႈၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၽၢၵ်ႇတွၼ်ႈထိုင် ၼုမ်ႇႁၢႆးၸၢႆးယိင်း ပေႃႈလဵင်ႉမႄႈလဵင်ႉ ဢိတ်းၼိုင်ႈၶႃႈ။ ၸိူဝ်းၸႃႉပဵၼ်ၵူၼ်းဝၼ်းၸၼေႇဝၼ်းသဝ် တီႈတေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ။ ၵူၼ်းဝၼ်းၸၼေႇဝၼ်းသဝ် ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉၶႃႈ မီးတၢင်းဢယေးယႂ်ႇလွင်ႈသီၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်းဝၼ်းၸၼေႇ ငိူင်ႉဝႄႈသီၶဵဝ်လႄႈ သီပိူၵ်ႇမၢၵ်ႇၸွၵ်းၶႃႈ။ ၵူၺ်းၼႃႇဝႃႈ ၼင်ႇႁိုဝ် ဢႃႇၼႃႇ ဢမ်းၼၢတ်ႈ ဝႃႇသၼႃႇ တေႁိူဝ်ႈႁိူင်း တူဝ်ႈတွၼ်းၵႂႃႇၼႃႈ လေႉၵၼ်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ထူင်ပႅၵ်ႉ တိုၵ်ႉပႅၵ်ႉ ၼႂ်းထူင်ၼႂ်းထွင်ႈ တီႈႁွမ်ၽွင်း ပီႈၸႄႈငိုၼ်းၶမ်း ၼမ်လိူင်ႇလႆႈ လေႉၵၼ်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လေႉၵၼ်ၸႂ်ႉ သီလႅင် သီၶွင်ႇ သီၶမ်း ယဝ်ႉၵေႃႈ သီလိူင်ၶႃႈ။ ၵူၼ်းဝၼ်းၸၼေႇ ဝၼ်းသဝ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ဢူဝ်ႈ ပၢတ်ႈၼႆႉလႆႈသၢမ်သွင်ပၢႆ ပေႃးၸေးလေး ၸူမ်းၸွမ်းၶႃႈ။ ပိူၼ်ႈလႆႈတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵူႈလိူၼ်လိူၼ်ၶႃႈ။ မိူဝ်ႈၼႆႉၵေႃႈ တႆႈပႅတ်ႈ တေတႆႈဢဝ်ၶိုၼ်း ဝၼ်းတၼင်းလႃႇ ဝၼ်းၸၼ် ထီႉ 19 ပိူၼ်ႈလႆႈၵႂႃႇၽိတ်ႈပၢင်း ပူႇၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၼၢမ်ႇၵၢမ်ႇ ၵဵဝ်ႇၸတႃႇ ၵူၼ်းၸၼေႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵႂႃႇႁူပ်ႉထူပ်းၺႃး ပုၵ်ႈတေႃႇႁူႉၵၢင်ၶိုၼ်း ဝၼ်းယႃႇႁူႉ လႆႈလီၼႃႇၶႃႈ။ ပွင်ႇဝႃႈ ၵႂႃႇသိုဝ်ႉၺႃးဝၼ်းပုၵ်ႈတေႃႇႁူႉ သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵူၺ်းၼႃႇဝႃႈ ပိူၼ်ႈလေႉၵၼ်ငိူင်ႉဝႄႈ ၵူၼ်းဝၼ်းၸၼေႇဝၼ်းသဝ် ဢမ်ႇလေႉၵႂႃႇသိုဝ်ႉၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း ပဵၼ်ၼင်ႇၼႆၶႃႈ။ တၢင်းၵျၢင်ႉၵမ်ၼပ်ႉယမ် ၼႂ်းပၢၼ်ၵူၼ်း ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ၵူၼ်းဝၼ်းၸၼေႇ ငိူင်ႉဝႄႈၼင်ႇၼႆ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ် ဢၼ်ၼႆႉၵေႃႈ ပူႇၸေႃႇလႆႈတီႈလဵဝ်ၵူၺ်းၶႃႈ။ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ ၼႂ်းဝဵင်းမိူင်းမႄႈႁွင်ႈသွၼ် လႆႈႁူႉသီႇသွင်ပၢႆ ပေႃးၸေးလေး ၸူမ်းၸွမ်းၶႃႈ။ ဢၼ်ၼႆႉ ပိူၼ်ႈလႆႈပူႇၸေႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇၼေႃႈ။ ဝၼ်းထီႉ 19 ၸွင်ႇၵွႆႈတေႃႉ ၽၢၵ်ႇဝႆႉၼႂ်းပၢၼ်ငိုၼ်းၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ မႃးၼွၵ်ႈဝဵင်း ၵႂႃႇတီႈႁိူၼ်း မႄႈၶူးတွႆႇ ပေႃႈၶူးၸမ်လိူၼ်း တီႈဝၢၼ်ႈမႆႉငႄႈလွႆၶေႃ လူင်းၵႂႃႇ တၢင်းဝၢၼ်ႈမႆႉငႄႈလွႆၶေႃ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ်း တီႈယူႇၽၢႆႇၶႂႃမိုဝ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၸူမ်းၸွမ်းပီႈၼွင်ႉတၢင်းဝၢၼ်ႈလၵ်ႉထႆးပႃး ပီႈၼွင်ႉမွၵ်ႇၸမ်ပေႇပႃး တီႈလႆႈၸူၵ်ႈလႆႈလၢပ်ႈၵၼ်မိူဝ်ႈဝႃး ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ဢၼ်ၼႆႉ ပိူၼ်ႈၵႂႃႇပူႇၸေႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ။ ဢၼ်ၼႆႉ ပိူၼ်ႈတွႆႇသၢႆမၢႆၽူင်းႁႃၵၼ်ယူႇတႃႇသေႇ။ သႃႇထု ဢၼုမေႃးတၼႃႇ ၸူမ်းသိူဝ်းၸွမ်း လဵင်ႉၸဝ်ႈတီႈၸဝ်ႈတၢင်း ဝၼ်းတၼင်းလႃႇ ဝၼ်းၸၼ်ထီႉ 19 ၼၼ်ႉၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပူႇၸေႃႇလႆႈတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ၵႂႃႇတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တွၼ်ႈတႃႇတီႈတေၶၢႆႉတီႈယူႇတီႈၵိၼ်တီႈသဝ်းၼေႃႈ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉၶႃႈ ၶၢႆႉလႆႈဝၼ်းတၼင်းလႃႇ ဝၼ်းၸၼ်ထီႉ 19 ပွၵ်ႈတွင်ႁူးထီႉ 21 ဝၼ်းၸၼေႇ ဝၼ်းသဝ်ထီႉ 24 တၼင်းၼူၺ်ႇ ဝၼ်းတိတ်ႉထီႉ 25 ပွၵ်ႈတွင်ႁူး ဝၼ်းပုတ်ႉထီႉ 28 ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး မိူၼ်ၼင်ႇပီႈၼွင်ႉတၢင်းႁၢင်လူင်ၼေႃႈ။ မိူဝ်ႈၽုၵ်ႈတေၵႂႃႇတီႈဝဵင်းၵုမ်ၵႃး မေႃႇပေႃႇၸေႇတေႇ လႆႈၶႃႈ။ ဢၼ်ၼႆႉ ပိူၼ်ႈတေၵႂႃႇပူႇၸေႃႇမႃးဝႆႉ တႃႇဝုၼ်ႇပုၼ်ႈၽွၼ်း တေတႆႈဢဝ်ၶိုၼ်း ၼႂ်းဝၼ်းတၼင်းလႃႇ ဝၼ်းၸၼ်ထီႉ 19 ၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ယဝ်ႉၵေႃႈ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းတႆးပွတ်းၸၢၼ်း ပူႇၸေႃႇလႆႈတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵုၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတေႃႇ မေႃၵႂၢမ်းၼၢင်းမျႃႉတီႈ မေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ် 8 ၶႃႈ။ သိုဝ်ႉလူတ်ႉလႃးၵႃးၶီႇ ဝၼ်းတၼင်းလႃႇ ဝၼ်းၸၼ်ထီႉ 19 ပွၵ်ႈတွင်ႁူးထီႉ 21 သွၵ်ႉၵျႃႇထီႉ 23 ၸၼေႇထီႉ 24 တၼင်းၼူၺ်ႇ ဝၼ်းတိတ်ႉထီႉ 25 ပွၵ်ႈတွင်ႁူး ဝၼ်းပုတ်ႉထီႉ 28 သွၵ်ႉၵျႃႇ ဝၼ်းသုၵ်းထီႉ 30 လႆႈလီၼႃႇၶႃႈ။ ၼႂ်းၽွင်းယၢမ်း လိူၼ် 8 မႂ်ႇ ပထမၼႆႉ ပီႈၼွင်ႉႁဝ်းၶႃႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ တီႈၶႃႈ ပေႃႈၸေးလေးပၢၼ်ၵဝ်ႇ ၽတ်းႁွမ်မႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်းၶၢဝ်ႇ ပေႃႈၸေးလေးဢဝ် ၶႅၼ်းတေႃႈၸႂ် ပိင်ႇၺႃႇပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈ မီးယူႇၼၼ်ႉ ၸဵၼ်ႇၸႃး ဝူၼ်ႉတူဝ်ယဝ်ႉၵေႃႈ ထတ်းသၢင် တႅပ်းတတ်းဢဝ်ၵေႃႉလဵဝ်ၶႃႈ။ မိူဝ်ႈၼႆႉ ၶၢဝ်ႇ ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃး ၸရိယႃႇၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၶႅၼ်းတေႃႈၸဝ်ႈႁဝ်းၶႃႈ မျၢတ်ႈထွင်မျွၵ်ႈပၼ် တၢင်းယူႇလီသုင်ဝၢၼ်သေလႄႈ ၼႃႈၵၢၼ်ႁႂ်ႈၶိုၼ်ႈယႂ်ႇ ၼႃႈႁိူတ်ႈႁႂ်ႈၵတ်းယဵၼ် ၽေးၶဵၼ်ဢၼ်ႇတရႄႇ ယႃႇပေလႆႈမႃးၸမ်သေလႄႈ တေတင်ႈပုၵ်းတင်ႈလွင်ႈလႂ် ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ထမ်ႇမတြႃး ႁေႃးမႃးၼိပ်ႉပၢၼ်ႇ ယဝ်ႉ တေႃႇလီငၢမ်း ၵပ်းတမ်းၽႂ်ၶၢၼ် တီႈသၢင်ႈတၢင်းၸိူဝ်း မူၼ်ႈသိူဝ်းၸႂ်ၵၢၼ် ၵျႃႉၶိုၼ်းမိူဝ်ႈ ၸူမ်းသိူဝ်းႁွတ်ႈမႃးပၢင် ႁဝ်းၶႃႈ။